ၶၢဝ်ႇတြႃးသိူဝ်းပျေႃႇ လွင်ႈၸဝ်ႈယေႇသုၶရိၸ်ႈ။ ယေႃးႁၢၼ်ႇ ယေႃးႁၢၼ်ႇ ဢၶၢၼ်းလူင် 1။ မိူဝ်ႈၵေႃႇၸႃႉႁူဝ်ပိုင်ႈၼၼ်ႉ မီးၼုၵ်ႈၵပတ်ႈၸဝ်ႈဢေႃႈ။ ၼုၵ်ႈၵပတ်ႈၸဝ်ႈၼၼ်ႉ မီးလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ၼုၵ်ႈၵပတ်ႈၸဝ်ႈၼၼ်ႉ ပဵၼ်ၽြႃးပဵၼ်ၸဝ်ႈဢေႃႈ။ မၼ်းၸဝ်ႈၼၼ်ႉ မီးယူႇၸဵမ်မိူဝ်ႈႁူဝ်ပိုင်ႈ ႁူမ်ႈလူၺ်ႈၵၼ်တင်းၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၶိုင်ႈပိူင် ၵႃႈမီးတင်းသဵင်ႈတင်းလူင်ဢေႃႈ။ ၶိုင်ႈပိူင်ဢၼ်ၵၢင်းလွတ်ႈသေ တၢင်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်ၼၼ်ႉ ဢမ်ႇမီးသေၸိူဝ်ႉသေမဵဝ်းဢေႃႈ။ ၵႃႈၼႂ်းမၼ်းၸဝ်ႈၼၼ်ႉ မီးဢသၢၵ်ႈလႄႈ ဢသၢၵ်ႈၼၼ်ႉ သမ်ႉပဵၼ်ဢၼ်လႅင်းတီႈၵူၼ်းတင်းလၢႆဢေႃႈ။ ဢၼ်လႅင်းၼၼ်ႉၵေႃႈ ထွင်ႇႁိူဝ်ႈၼႂ်းဢၼ်လပ်းသိင်ႇလႄႈ ဢၼ်လပ်းသိင်ႇ ဢမ်ႇၸၢင်ႈပႄႉၼႅင်ႇမၼ်းလႆႈဢေႃႈ။ ၽြႃးပဵၼ်ၸဝ်ႈၼၼ်ႉ ပွႆႇၸႂ်ႉၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈယေႃးႁၢၼ်ႇၼၼ်ႉမႃးဢေႃႈ။ ၵေႃႉၼၼ်ႉ မႃးႁႂ်ႈပဵၼ်သၢၵ်ႈသေႇသေလႄႈ ၶၢမ်ႇသၢၵ်ႈသေႇလွင်ႈဢၼ်လႅင်းၸဝ်ႈၼၼ်ႉ ႁႂ်ႈၵူၼ်းတင်းသဵင်ႈတင်းလူင် လႆႈဢွၼ်ၵၼ်ယုမ်ႇမၢတ်ႈၵွပ်ႈပိူဝ်ႈမၼ်းၸဝ်ႈဢေႃႈ။ ယေႃးႁၢၼ်ႇၼၼ်ႉ မၼ်းပဵၼ်ဢၼ်လႅင်းၸဝ်ႈဢမ်ႇၸႂ်ႈ၊ မၼ်းမႃးႁႂ်ႈလႆႈၶၢမ်ႇသၢၵ်ႈသေႇလွင်ႈဢၼ်လႅင်းၸဝ်ႈၵူၺ်းဢေႃႈ။ ဢၼ်လႅင်းဢၼ်ၸိုဝ်ႈဢၼ်ၸႂ်ႈ ဢၼ်ထွင်ႇႁိူဝ်ႈတီႈၵူၼ်းၵူႈၵေႃႉၵူႈၵူၼ်းၼၼ်ႉ မႃးၼႂ်းလေႃးၵႃႉၼႆႉယူႇယဝ်ႉလႄႈ မၼ်းၸဝ်ႈမီးယူႇၼႂ်းလေႃးၵႃႉၼႆႉယဝ်ႉ။ လေႃးၵႃႉၼႆႉၵေႃႈ လႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ် ၵွပ်ႈပိူဝ်ႈမၼ်းၸဝ်ႈယဝ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ လေႃးၵႃႉၼႆႉ ဢမ်ႇႁူႉၸၵ်းမၼ်းၸဝ်ႈ။ မၼ်းၸဝ်ႈမႃးၸူးဝၢၼ်ႈမိူင်းမၼ်းၸဝ်ႈသေၵေႃႈ ၵူၼ်းမဵဝ်းမၼ်းၸဝ်ႈတင်းလၢႆ ယင်းဢမ်ႇႁပ်ႉတုင်းဢဝ်မၼ်းၸဝ်ႈလႄႈယူႇဢေႃႈ။ တီႈၶဝ်ၸိူဝ်းဢၼ်ႁပ်ႉတုင်းဢဝ်မၼ်းၸဝ်ႈလႄႈ သမ်ႉယုမ်ႇမၢတ်ႈမၼ်းၸဝ်ႈၸိူဝ်းၼၼ်ႉ ၵႃႈမီးတင်းသဵင်ႈတင်းလူင်ၸမ်ႉ မၼ်းၸဝ်ႈပၼ်ဢၶႂၢင်ႉတၼ်းၶူဝ်း ဢၼ်လႆႈပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈမႃး ၵွပ်ႈပိူဝ်ႈၵိူတ်ႇလဵင်ႉမႃးၸွမ်းၼင်ႇၸႃႇတိၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇလဵင်ႉမႃး ၵွပ်ႈပိူဝ်ႈၼိူဝ်ႉလိူတ်ႈၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇလဵင်ႉပဵၼ်မႃး ၸွမ်းၼင်ႇဢလူဝ်ႇၵၢင်ၸႂ်ၵူၼ်းဢမ်ႇၸႂ်ႈ၊ ပဵၼ်လုၵ်ႈလၢင်းဢၼ်ၵိူတ်ႇပဵၼ်မႃး ၵွပ်ႈလူၺ်ႈၽြႃးပဵၼ်ၸဝ်ႈဢေႃႈ။ ၼုၵ်ႈၵပတ်ႈၸဝ်ႈၼၼ်ႉ လႆႈမႃးၶၢမ်ႇဢဝ်ၸႃႇတိၵူၼ်းလႄႈ ပႄႉၸုမ်ႇတင်းၵျေးၸူးၸဝ်ႈ ဢိၵ်ႇတင်းသဵတ်ႈၸႃႇၸဝ်ႈသေလႄႈ တေယူႇၸွမ်းႁဝ်းဢေႃႈ။ ႁဝ်းၵေႃႈ လႆႈႁၼ်မုၼ်ၽုင်းမၼ်းၸဝ်ႈ ဢၼ်ပဵၼ်ၸိူဝ်ႉၼၼ်ႇမုၼ်ၽုင်းလုၵ်ႈၸဝ်ႈပႃးလဵဝ်ၵူၺ်း ဢၼ်လႆႈမႃးၵႃႈတီႈပေႃႈၸဝ်ႈၼၼ်ႉဢေႃႈ။ သြႃႇယေႃးႁၢၼ်ႇ ၶၢမ်ႇသၢၵ်ႈသေႇလွင်ႈမၼ်းၸဝ်ႈလႄႈ ႁွင်ႉပၢဝ်ႇဝႃႈ၊ ၸဝ်ႈဢၼ်ၵဝ်လၢတ်ႈလႄႈဝႃႈ၊ ၸဝ်ႈဢၼ်မႃးလိုၼ်းလင်ၵဝ်ၼၼ်ႉ ယင်းယႂ်ႇမျၢတ်ႈၼႃႇသေၵဝ်၊ ပိူဝ်ႈဢၼ်မၼ်းၸဝ်ႈမီးဝႆႉဢွၼ်တၢင်း ၵဝ်ဢမ်ႇပႆႇၵိူတ်ႇၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၸဝ်ႈၼႆႉယဝ်ႉ။ ၵႃႈၼႂ်းတၢင်းဢၼ်ပႄႉၸုမ်ႇမၼ်းၸဝ်ႈၼၼ်ႉ ႁဝ်းၵႃႈမီးတင်းသဵင်ႈတင်းလူင် လႆႈႁပ်ႉၶၢမ်ႇဢဝ်မင်ႇၵလႃႇၵျေးၸူးၸဝ်ႈမဵဝ်းၼိုင်ႈယဝ်ႉ သမ်ႉထပ်းသႂ်ႇထႅင်ႈမဵဝ်းၼိုင်ႈဢေႃႈ။ လွင်ႈမၼ်းၸမ်ႉ ပိင်းၺၢပ်ႈတြႃးၸိုင် ၽြႃးပဵၼ်ၸဝ်ႈပၼ်ၼႂ်းမိုဝ်းမေႃးသေႇဢေႃႈ။ ၵျေးၸူးတြႃးတင်းသဵတ်ႈၸႃႇတြႃးၸမ်ႉ ပဵၼ်မႃးၵွပ်ႈပိူဝ်ႈၸဝ်ႈယေႇသုၶရိၸ်ႈဢေႃႈ။ ၽူႈလႂ်ဢမ်ႇတွၼ်ႉလႆႈႁၼ်ၽြႃးပဵၼ်ၸဝ်ႈ ၼႂ်းဝႃႈၼၼ်သေၵေႃႈ လုၵ်ႈၸဝ်ႈပႃးလဵဝ်ၵူၺ်း ဢၼ်ႁၵ်ႉပႅင်းၸမ်ၸႂ်ပေႃႈၸဝ်ႈၼၼ်ႉ ႁႂ်ႈမၼ်းၸဝ်ႈထၢင်ႇသႃးမႃးဢေႃႈ။ ၼႆႉၸမ်ႉ ပဵၼ်လွင်ႈသြႃႇယေႃးႁၢၼ်ႇဢေႃႈ။ မိူဝ်ႈဢၼ်ၶုၼ်ဢႃႇၼႃႇၵူၼ်းမဵဝ်းၵျူးၶဝ် ဢၼ်မီးၼႂ်းဝဵင်းယေႇရုသလႅမ်ႇ ပွႆႇၸႂ်ႉယိပ်းပရေႃးႁဵတ်ႈၶဝ် တင်းၵူၼ်းမဵဝ်းလေႇဝိတင်းလၢႆ ၵႂႃႇၸူးသြႃႇယေႃးႁၢၼ်ႇ ႁႂ်ႈလႆႈထၢမ်မၼ်းလႄႈဝႃႈ၊ မႂ်းပဵၼ်ၽူႈလႂ်။ မၼ်းယင်းဢမ်ႇသိူင်ႇဢမ်ႇလပ်ႉလႄႈ ၶိုၼ်းလၢတ်ႈဝႃႈ၊ ၵဝ်ဢမ်ႇၸႂ်ႈၸဝ်ႈၶရိၸ်ႈၵူၺ်း။ ၶဝ်သမ်ႉထၢမ်လႄႈဝႃႈ၊ ပေႃးပဵၼ်ၼႆၸိုင် မႂ်းပဵၼ်ၽူႈလႂ်။ ပဵၼ်ဢေးလိယႃးႁိုဝ်။ ၵဝ်ဢမ်ႇၸႂ်ႈ။ ပရေႃးၽႅတ်ႈ ဢၼ်ၵျၢမ်းလိၵ်ႈလၢတ်ႈဝႆႉၼၼ်ႉႁိုဝ်။ ဢမ်ႇၸႂ်ႈၵူၺ်း။ မႂ်းပဵၼ်ၽူႈလႂ်။ ႁဝ်းလူဝ်ႇလႆႈၵႂၢမ်းဢၼ်တႄႇၶိုၼ်ႈၵႂႃႇ ၶႆႈၼႄၶဝ်ၸိူဝ်းဢၼ်ပွႆႇၸႂ်ႉႁဝ်းမႃးၼၼ်ႉဢေႃႈ။ မႂ်းမီးလွင်ႈတၢင်းဢၼ်တၵ်းလၢတ်ႈလွင်ႈတူဝ်ၸဝ်ႈၵဝ်ႇ ၸိူင်ႉၼင်ႇႁိုဝ်။ ၵဝ်ပဵၼ်သဵင်ၵေႃႉဢၼ် ႁွင်ႉပၢဝ်ႇယူႇၵႃႈၼႂ်းထိူၼ်ႇလႅင်ႉလႄႈဝႃႈ၊ ႁႂ်ႈသဵၼ်ႈတၢင်းထႃႇဝရႃႉၽြႃး သိုဝ်ႈတႃႉ၊ ဢၼ်ဝႃႈ မႅၼ်ႈၸွမ်းၵႂၢမ်းပရေႃးၽႅတ်ႈဢီႇသႃႇယႃႉ ႁေႃးလၢတ်ႈဝႆႉၼၼ်ႉဢေႃႈ။ ၶဝ်ၸိူဝ်းဢၼ်မႃးၼၼ်ႉ ပဵၼ်ၵူၼ်းၵိူင်းၽႃႇရိသႄးၶဝ် ပွႆႇၸႂ်ႉမႃးဢေႃႈ။ ၶဝ်ၼၼ်ႉသမ်ႉထၢမ်ထႅင်ႈလႄႈဝႃႈ၊ မႂ်းၼႆႉ ပဵၼ်ၸဝ်ႈၶရိၸ်ႈၵေႃႈဢမ်ႇၸႂ်ႈ၊ ဢေးလိယႃႉၵေႃႈဢမ်ႇၸႂ်ႈ၊ ပဵၼ်ပရေႃးၽႅတ်ႈ ဢၼ်ၵျၢမ်းလိၵ်ႈလၢတ်ႈဝႆႉၼၼ်ႉၵေႃႈဢမ်ႇၸႂ်ႈ၊ ႁဵတ်းသင်လႄႈ မႂ်းပၼ်မင်ႇၵလႃႇ ပတ်ႉတိၸၢမ်ႇၼင်ႇႁိုဝ်။ ဝႃႈၼင်ႇၼႆဢေႃႈ။ သြႃႇယေႃးႁၢၼ်ႇ ၶိုၼ်းလၢတ်ႈလႄႈဝႃႈ၊ ၵဝ်ပၼ်မၢင်ႇၵလႃႇပတိၸမ်ႇလူၺ်ႈၼမ်ႉဢေႃႈ။ ၵူၺ်းၵႃႈ ၼႂ်းၵႄႈၵၢင်သူ မီးၸဝ်ႈပႃးၼိုင်ႈ ဢၼ်သူဢမ်ႇႁူႉၸၵ်းၼၼ်ႉဢေႃႈ။ ပိၵ်ႉသမ်ႉ ၸဝ်ႈၼၼ်ႉ မႃးလိုၼ်းလင်ၵဝ်သေၵေႃႈ ၵဝ်ၼႆႉ ယင်းဢမ်ႇထုၵ်ႇၵႄႈသႂ်ၶႅပ်းတိၼ်ၸဝ်ႈၼၼ်ႉဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ၼႂ်းဝၢၼ်ႈပေႇထၼီႇ ၽၢႆႇပုၼ်ႉၼမ်ႉယေႃးတၢၼ်ႇ တီႈဢၼ်သြႃႇယေႃးႁၢၼ်ႇ ပၼ်မၢင်ႇၵလႃႇပပ်ႉတိၸမ်ႇၼၼ်ႉဢေႃႈ။ ထႅင်ႈဝၼ်းၼိုင်ႈ သြႃႇယေႃးႁၢၼ်ႇ ႁၼ်ၸဝ်ႈယေႇသု မႃးၸူးမၼ်းယူႇလႄႈ လၢတ်ႈလႄႈဝႃႈ၊ တူၺ်းလူး၊ ၸဝ်ႈၼၼ်ႉ ပဵၼ်သူဝ်းဢွၼ်ႇၽြႃးပဵၼ်ၸဝ်ႈ၊ ၸဝ်ႈဢၼ်ဢဝ်ဢပျတ်ႈၵူၼ်းလေႃးၵီႇၼႆႉၵႂႃႇၼၼ်ႉယဝ်ႉ။ ၸဝ်ႈဢၼ်ၵဝ်လၢတ်ႈလႄႈဝႃႈ၊ ၸဝ်ႈဢၼ်မႃးလိုၼ်းလင်ၵဝ်ၼၼ်ႉ ယင်းယႂ်ႇမျၢတ်ႈၼႃႇသေၵဝ်၊ ပိူဝ်ႈဢၼ်မၼ်းၸဝ်ႈမီးဝႆႉယူႇဢွၼ်တၢင်းၵဝ်ၵိူတ်ႇလဵင်ႉမႃးၼၼ်ႉဢေႃႈ ဝႃႈၼင်ႇၼႆၼၼ်ႉ ပဵၼ်ၸဝ်ႈၼႆႉယဝ်ႉ။ ၸဝ်ႈၼၼ်ႉ ပဵၼ်ၽူႈလႂ်ဝႃႈၼႆ ၵဝ်ဢမ်ႇလႆႈႁူႉ။ ၼႂ်းဝႃႈၼၼ်ႉသေၵေႃႈ ၼင်ႇႁိုဝ်ၸဝ်ႈၼၼ်ႉ တၵ်းလႆႈထၢင်ႇသႃးတီႈၵူၼ်းမဵဝ်းဢိသရေးၸိုင်၊ ၵဝ်ၸင်ႇမႃးပၼ်မၢင်ႇၵလႃႇပတိၸမ်ႇလူၺ်ႈၼမ်ႉဢေႃႈ။ လိူဝ်သေၼၼ်ႉ သြႃႇယေႃးႁၢၼ်ႇ ၶၢမ်ႇသၢၵ်ႈသေႇလႄႈလၢတ်ႈဝႃႈ၊ ၵဝ်လႆႈႁၼ် ဝိၺိၺ်ႇၸဝ်ႈ ပဵၼ်ၸိူဝ်ႉၼင်ႇႁၢင်ႈၼူၵ်ႉတူႈ ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်လူင်မႃး မီးယူႇၵႃႈၼိူဝ်မၼ်းၸဝ်ႈၼၼ်ႉဢေႃႈ။ ၸဝ်ႈၼၼ်ႉ ပဵၼ်ၽူႈလႂ်ဝႃႈၼႆ ၵဝ်ယင်းဢမ်ႇပႆႇလႆႈႁူႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ဢၼ်ပွႆႇၸႂ်ႉၵဝ်မႃး ပၼ်မၢင်ႇၵလႃႇပတိၸမ်ႇလူၺ်ႈၼမ်ႉၼၼ်ႉ မီးဢမိင်ႉတီႈၵဝ်လႄႈဝႃႈ၊ မႂ်းတၵ်းလႆႈႁၼ် ဝိၺိၺ်ႇၸဝ်ႈ လူင်းမႃးမီးယူႇ ၼိူဝ်ၵူၼ်းၵေႃႉၼိုင်ႈဢေႃႈ။ ၵေႃႉၼၼ်ႉ ပဵၼ်ၵေႃႉဢၼ်ပၼ်မၢင်ႇၵလႃႇပတိၸမ်ႇ လူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဝႃႈၼႆ။ ၵႃႈၼင်ႇဢၼ်ဝႃႈၼၼ်ႉ ၵဝ်လႆႈႁၼ်ယဝ်ႉလႄႈ ၶၢမ်ႇသၢၵ်ႈသေႇ လွင်ႈဢၼ်ၸဝ်ႈၼၼ်ႉ ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ ထႅင်ႈဝၼ်းၼိုင်ႈ သြႃႇယေႃးႁၢၼ်ႇ ၸုၵ်းယူႇလူၺ်ႈၵၼ်တင်း တပႄးမၼ်းသွင်ၵေႃႉလႄႈ တူၺ်းႁၼ်ၸဝ်ႈယေႇသု ပၢႆတၢင်းၵႂႃႇယူႇၼၼ်ႉသေလႄႈ လၢတ်ႈဝႃႈ၊ တူၺ်းသူဝ်းဢွၼ်ႇၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ တပႄးမၼ်းသွင်ၵေႃႉၼၼ်ႉ လႆႈငိၼ်းၵႂၢမ်းမၼ်းလႄႈ ၵႂႃႇၸွမ်းၸဝ်ႈယေႇသုဢေႃႈ။ ၸဝ်ႈယေႇသု ဝၢႆႇတူၺ်းလႄႈ ႁၼ်ၶဝ်ၸွမ်းမႃးယူႇၼၼ်ႉ ၸင်ႇထၢမ်ဝႃႈ၊ သူႁႃၵႃႈသင်။ ဝႃႈၼင်ႇၼႆလႄႈ ၶဝ်ၶိုၼ်းလၢတ်ႈလႄႈဝႃႈ၊ ရပ်ႉပိ၊ ၸဝ်ႈသြႃႇႁဝ်း ယူႇၵႃႈလႂ်ၶႃႈ။ ဝႃႈၼင်ႇၼႆဢေႃႈ။ ရပ်ႉပိၼၼ်ႉ ပွင်ႇဝႃႈ သြႃႇလူင်ဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ၸဝ်ႈသြႃႇႁဝ်း ယူႇၵႃႈလႂ်ၶႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ မႃးတူၺ်းတႃႉ။ ဝႃႈၼင်ႇၼႆလႄႈ ၶဝ်ၵေႃႈ ၵႂႃႇလႄႈ လႆႈႁၼ်တီႈယူႇမၼ်းၸဝ်ႈဢေႃႈ။ ပိူဝ်ႈဢၼ်ၶိင်ႇယၢမ်းၼၼ်ႉ မီး 4 မွင်းဝၢႆးဝၼ်းယဝ်ႉလႄႈ ဝၼ်းၼၼ်ႉ ၶဝ်ယူႇၸွမ်းမၼ်းၸဝ်ႈသေဢေႃႈ။ ၼႂ်းၶဝ်သွင်ၵေႃႉ ဢၼ်လႆႈငိၼ်းၵႂၢမ်းသြႃႇယေႃးႁၢၼ်ႇ လႄႇၵႂႃႇၸွမ်းၸဝ်ႈယေႇသုၼၼ်ႉ ၵေႃႉၼိုင်ႈၸမ်ႉ ပဵၼ်ဢၼ်ႇတရေႇ ၼွင်ႉၸၢႆးသိမုၼ်ႇပေႇတရုဢေႃႈ။ မၼ်းၵႂႃႇသွၵ်ႈႁၼ် ပီႈဢၢႆႈမၼ်း ဢွၼ်တၢင်းပိူၼ်ႈလႄႈ လၢတ်ႈၼႄမၼ်းလႄႈဝႃႈ၊ ႁဝ်းလႆႈထူပ်းႁၼ် ၸဝ်ႈမေႇသိယႃႉယဝ်ႉ။ ဝႃႈၼင်ႇၼႆဢေႃႈ။ ၸဝ်ႈမေႇသိၼၼ်ႉ ပွင်ႇဝႃႈ ၸဝ်ႈၶရိၸ်ႈဢေႃႈ။ မၼ်းၸင်ႇဢွၼ်သိမုၼ်ႇ ၵႂႃႇၸူးၸဝ်ႈယေႇသုဢေႃႈ။ ၸဝ်ႈယေႇသု ယႅၵ်ႉတူၺ်းမၼ်းသေလႄႈ လၢတ်ႈဝႃႈ၊ မႂ်းပဵၼ်သိမုၼ်ႇ လုၵ်ႈၸၢႆးယူဝ်းၼႃႉဢေႃႈ။ ၸိုဝ်ႈသဵင်မႂ်းၸိုင် တၵ်းလႆႈႁွင်ႉဝႃႈ ၵေႇၽႃႉယဝ်ႉ။ ဝႃႈၼင်ႇၼႆဢေႃႈ။ ၵေႇၽႃႉၼႆႉ ဢထိပ်ႉပႄႇမၼ်း မိူၼ်ၵၼ်တင်းပေႇတရု ဢၼ်ပွင်ႇဝႃႈ မၢၵ်ႇႁိၼ်ဢေႃႈ။ ထႅင်ႈဝၼ်းၼိုင်ႈ ၸဝ်ႈယေႇသု မီးဢလူဝ်ႇၶႂ်ႈၵႂႃႇၵႃႈတီႈမိူင်းၵႃႇလိလႄးဢေႃႈ။ မၼ်းၸဝ်ႈႁၼ်ၽိလိပ်ႉပုလႄႈ လၢတ်ႈဝႃႈ၊ ၸွမ်းၵဝ်မႃးတႃႉ။ ဝႃႈၼင်ႇၼႆဢေႃႈ။ ၽိလိပ်ႉပုၼၼ်ႉ ပဵၼ်ၵူၼ်းဝဵင်းပႅတ်ႉၸေးတႃႉ မိူၼ်ၵၼ်တင်းဢၼ်ႇတရေႇ တင်းပေႇတရုၶဝ်ဢေႃႈ။ ၽိလိပ်ႉပု ၵႂႃႇသွၵ်ႈႁၼ် ၼႃႇသရေႇလႃႉလႄႈ လၢတ်ႈၼႄမၼ်းလႄႈဝႃႈ၊ ႁဝ်းလႆႈထူပ်းႁၼ် ၸဝ်ႈဢၼ်မူဝ်းသေႇတႅမ်ႈဝႆႉလွင်ႈမၼ်း ၼႂ်းပိၺၢပ်ႈတြႃး ဢိၵ်ႇတင်း ပရေႃးၽႅတ်ႈၶဝ်တႅမ်ႈဝႆႉၼၼ်ႉယဝ်ႉ။ ၸဝ်ႈၼၼ်ႉပဵၼ်ၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႈ လုၵ်ႈၸၢႆးယူဝ်းသႅပ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼႃႇသၼေႇလႃႉၵေႃႈ လၢတ်ႈတီႈမၼ်းလႄႈဝႃႈ၊ လွင်ႈတၢင်းဢၼ်လီဢၼ်ငၢမ်းသေၸိူဝ်ႉသေပိူင် ဝႃႈၼင်ႇၼႆလႄႈ ၽိလိပ်ႉပု ၶိုၼ်းလၢတ်ႈလႄႈဝႃႈ၊ ၸွမ်းမႃးတူၺ်းတႃႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁၼ်ၼႃႇသၼေႇလႃႉ မႃးၸူးမၼ်းၸဝ်ႈယူႇၼၼ်ႉသေယဝ်ႉ လၢတ်ႈလွင်ႈမၼ်းလႄႈဝႃႈ၊ တူၺ်းလူး၊ ၵေႃႉၼႆႉပဵၼ်ၵူၼ်းမဵဝ်းဢိသရေးၸႅတ်ႈၸႅတ်ႈ၊ ၵေႃႉဢၼ်ဢမ်ႇမီးတီႈတၵ်းပႅတ်ႉလႅၼ်လႆႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼႃႇသၼေႇလႃႉၵေႃႈ ထၢမ်လႄႈဝႃႈ၊ ၸဝ်ႈႁဝ်းပဵၼ်ၸိူင်ႉၼင်ႇႁိုဝ်လႄႈ ႁူႉၸၵ်းၵဝ်ၶႃႈတီႈၶႃႈ ဝႃႈၼင်ႇၼႆလႄႈ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ၸူဝ်ႈဢၼ် ၽိလိပ်ႉပု ဢမ်ႇပႆႇႁွင်ႉဢဝ်မႂ်းမႃးၼၼ်ႉ ၵဝ်ႁၼ်မႂ်းမီးယူႇတႂ်ႈတူၼ်ႈမၢၵ်ႇလိူဝ်ႇပုၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၼႃႇသၼေႇလႃႉၵေႃႈ ၶိုၼ်းလၢတ်ႈလႄႈဝႃႈ၊ ၸဝ်ႈသြႃႇႁဝ်း ပဵၼ်လုၵ်ႈၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၶုၼ်ႁေႃၶမ်းၵူၼ်းမဵဝ်းဢိသရေးၵေႃႈ ပဵၼ်တီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ သမ်ႉလၢတ်ႈလႄႈဝႃႈ၊ ပိူဝ်ႈဢၼ်ၵဝ်ဝႃႈ ၵဝ်ႁၼ်မႂ်းမီးယူႇတႂ်ႈတူၼ်ႈမၢၵ်ႇလိူဝ်ႇပုၼ်ႉ ဝႃႈၼင်ႇၼႆလႄႈ မႂ်းၸင်ႇယုမ်ႇႁိုဝ်။ မႂ်းယင်းတၵ်းလႆႈႁၼ် လွင်ႈတၢင်းဢၼ်ယိင်ႈၶႅၼ်းယႂ်ႇၼႃႇ သေဢၼ်ၼႆႉလူးၵွၼ်ႇဢေႃႈ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈတီႈၶဝ်လႄႈဝႃႈ၊ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းၸမ်ႉ၊ သူတၵ်းလႆႈႁၼ် ၵၢင်ႁၢဝ်ၽုၺ်ႇပိုတ်ႇဝႆႉ ဢိၵ်ႇတင်း တမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈတင်းလၢႆ ၶိုၼ်ႈၶိုၼ်ႈလူင်းလူင်း ၸူးလုၵ်ႈၵူၼ်းယူႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ယေႃးႁၢၼ်ႇ ဢၶၢၼ်းလူင် 2။ ဝၢႆးၼၼ်ႉထႅင်ႈ 2 ဝၼ်း မီးပွႆးသွင်ႇမင်ႇၵလႃႇ ၵႃႈၼႂ်းဝဵင်းၵႃႇၼႃႉ မိူင်းၵႃႇလိလႄးပုၼ်ႉလႄႈ မႄႈၸဝ်ႈယေႇသုၵေႃႈ ၶဝ်ႈပႃးၼႂ်းပၢင်ၶႅၵ်ႇၼၼ်ႉဢေႃႈ။ ၸဝ်ႈယေႇသု တင်းတပႄးၸဝ်ႈတင်းလၢႆၵေႃႈ ၶဝ်ၽိတ်ႈပၢင်းႁွင်ႉၵႂႃႇၵႃႈတီႈပွႆးၼၼ်ႉဢေႃႈ။ မိူဝ်ႈဢၼ်ၼမ်ႉမၢၵ်ႇသပိတ်ႈမူတ်းၵႂႃႇၸိုင် မႄႈၸဝ်ႈမႃးမွၵ်ႇလၢတ်ႈတီႈမၼ်းၸဝ်ႈလႄႈဝႃႈ၊ ၼမ်ႉမၢၵ်ႇသပိတ်ႈၶဝ်မူတ်းၵႂႃႇယဝ်ႉ။ ၸဝ်ႈယေႇသုၵေႃႈ လၢတ်ႈလႄႈဝႃႈ၊ မႄႈဢိူၺ်း၊ လွင်ႈဢၼ်ၵဝ်ၶႃႈတၵ်းလႆႈႁဵတ်းၵႃႈသင်ၼၼ်ႉ ဢမ်ႇလူဝ်ႇလၢတ်ႈၶႃႈ။ ဢၶိင်ႇၵဝ်ၶႃႈ ဢမ်ႇပႆႇႁွတ်ႈထိုင်ၵူၺ်း။ မႄႈၸဝ်ႈၵေႃႈ လၢတ်ႈတီႈၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉလႄႈဝႃႈ၊ ၵႃႈၼင်ႇဢၼ်မၼ်းၸႂ်ႉသူႁဵတ်း တင်းသဵင်ႈတင်းလူင်ၼၼ်ႉ ႁဵတ်းၸွမ်းတႃႉ ဝႃႈၼင်ႇၼႆဢေႃႈ။ ပုၼ်ႈတႃႇတေသုၵ်ႈႁႂ်ႈမူတ်းသႂ် ၸွမ်းၼင်ႇထုင်းၸမ်ႇၽႃႇသႃႇ ၵူၼ်းမဵဝ်းၵျူးၶဝ်မီးၼၼ်ႉၸိုင်၊ ၵႃႈတီႈၼၼ်ႈ မီးမေႃႈႁိၼ်လူင်ႁူၵ်းလုၵ်ႈ၊ ယေႈလုၵ်ႈသႂ်ႇလႆႈၼမ်ႉ 2-3 ႁၢပ်ႇ ၸမ်ၸမ်ၼၼ်ႉ တမ်းဝႆႉဢေႃႈ။ ၸဝ်ႈယေႇသု ၸႂ်ႉႁႂ်ႈၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉ တၵ်းၼမ်ႉသႂ်ႇမေႃႈႁႂ်ႈတဵမ်တဵမ် ၵူႈလုၵ်ႈလႄႈ ၶဝ်ၵေႃႈ တၵ်းသႂ်ႇတဵမ်တဵမ် ပဵၼ်ထွပ်ႇမေႃႈဝႆႉဢေႃႈ။ ၸဝ်ႈယေႇသု ႁႂ်ႈၶဝ်တၵ်းဢဝ်ၼမ်ႉၼၼ်ႉ ၵႂႃႇပၼ် ၵေႃႉဢၼ်ဢုပ်ႉထိင်းၵႃႈၼႂ်းပွႆးဢေႃႈ။ တၵ်းၼမ်ႉသႂ်ႇမေႃႈႁႂ်ႈတဵမ်တဵမ်ၵူႈလုၵ်ႈလႄႈ ၶဝ်ၵေႃႈ တၵ်းသႂ်ႇတဵမ်တဵမ် ပဵင်းၶွပ်ႇမေႃႈဝႆႉဢေႃႈ။ ၶဝ်ၵေႃႈ တၵ်းသႂ်ႇတဵမ်တဵမ် ပဵင်းၶွပ်ႇမေႃႈဝႆႉဢေႃႈ။ ၸဝ်ႈယေႇသု ႁႂ်ႈၶဝ်တၵ်းဢဝ်ၼမ်ႉၼၼ်ႉ ၵႂႃႇပၼ် ၵေႃႉဢၼ်ဢုပ်ႉထိင်းၵႃႈၼႂ်းပွႆးဢေႃႈ။ ၶဝ်ၵေႃႈ တၵ်းဢဝ်ၼမ်ႉလိပ်း ဢၼ်တိုၵ်ႉႁႃပဵၼ်ႇပဵၼ် ၼမ်ႉမၢၵ်ႇၸပိတ်ႈၼၼ်ႉ ၵႂႃႇပၼ်လႄႈ ပိူၼ်ႈၸၢင်ႈဢဝ်ၼမ်ႉမၢၵ်ႇသပိတ်ႈ ဢၼ်လီလဵင်ႉဢွၼ်တၢင်းလႄႈ မိူဝ်ႈဢၼ်ပီႈၼွင်ႉၶႅၵ်ႇၵိၼ်ဢိမ်ႇတၢၼ်ႇတၢၼ်ႇယဝ်ႉ ၸင်ႇဢဝ်ၼမ်ႉမၢၵ်ႇသပိတ်ႈ ဢၼ်ဢမ်ႇပေႃးလီၼၼ်ႉ လဵင်ႉလူဢိူဝ်ႈ။ မဝ်ၸမ်ႉ ဢဝ်ၼမ်ႉမၢၵ်ႇသပိတ်ႈဢၼ်လီ သိမ်းဝႆႉ တေႃႇႁွတ်ႈမိူဝ်ႈလဵဝ်ၼႆႉယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ႁဵတ်းၼႄၼိမိၵ်ႈလၵ်ႉၶၼႃႇဢၼ်ၼႆႉ ဢွၼ်တၢင်းသေပိူၼ်ႈ တီႈၼႂ်းဝဵင်းၵႃႇၼႃႉ မိူင်းၵႃႇလိလႄးလႄႈ ႁဵတ်းႁႂ်ႈမုၼ်သရေႇမၼ်းၸဝ်ႈ ထၢင်ႇသႃးမႃးသေယဝ်ႉ တပႄးမၼ်းၸဝ်ႈတင်းလၢႆၵေႃႈ ယုမ်ႇမၢတ်ႈမၼ်းၸဝ်ႈဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢိၵ်ႇတင်းမႄႈၸဝ်ႈ တင်းၼွင်ႉၸၢႆးၸဝ်ႈတင်းလၢႆ တင်းတပႄးၸဝ်ႈတင်းလၢႆ ဢွၼ်ၵၼ်လူင်းၵႂႃႇၵႃႈတီႈဝဵင်းၵပိူဝ်ႇၼေႇဢုမ်ႇလႄႈ ယူႇၵႃႈတီႈၼၼ်ႈ ၸူဝ်ႈၶၢဝ်းၼိုင်ႈသေဢေႃႈ။ ၵမ်းၼႆႉ ၸမ်ၶိင်ႇပွႆးပသၶႃႇ ၵူၼ်းမဵဝ်းၵျူးၶဝ်ၼၼ်ႉလႄႈ ၸဝ်ႈယေႇသု ၶိုၼ်ႈၵႂႃႇၸူးၵႃႈတီႈဝဵင်းယေႇရုသလႅမ်ႇဢေႃႈ။ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉ မၼ်းၸဝ်ႈထူပ်းႁၼ် ပိူၼ်ႈၶၢႆ ဝူဝ်း သူဝ်း ၵႃၵႄတင်းလၢႆၵူၺ်းဢမ်ႇၵႃး ၵူၼ်းဢၼ်လႅၵ်ႈငိုၼ်းၵိၼ်ၸိူဝ်းၼၼ်ႉၵေႃႈ ၼင်ႈယူႇၵႃႈတီႈၽိူၼ်ၶဝ်ႈဢေႃႈ။ မၼ်းၸဝ်ႈဢဝ်ၸိူၵ်ႈဢွၼ်ႇ ၽွမ်ႉၵၼ်မတ်ႉၸပ်းၶွၼ်ႉသေယဝ်ႉ ပေႃႉၽတ်ႉလိုပ်ႈႁေႃႈၶဝ် တင်းသဵင်ႈတင်းလူင် ဢွၵ်ႇၵျွင်းပိၵ်ႈမၢၼ်ႇၸဝ်ႈပႅတ်ႈသေလႄႈ He overturned the tables of the money changers and scattered their coins. ဢီးၽိူၼ်ၶဝ်ႈပိၼ်ႈပႅတ်ႈယဝ်ႉၸင်ႇ လၢတ်ႈတီႈၵူၼ်းၶၢႆၵႃၵႄၸိူဝ်းၼၼ်ႉလႄႈဝႃႈ၊ ဢဝ်ၶူဝ်းၶွင်ၸိူဝ်းၼႆႉၵႂႃႇတႃႉ၊ ယႃႇႁႂ်ႈႁိူၼ်းပေႃႈၵဝ်ၼႆႉ ပဵၼ်ႁိူၼ်းတီႈၵႃႉၶၢႆ ဝႃႈၼင်ႇၼႆဢေႃႈ။ တီႈလွင်ႈတၢင်းၼၼ်ႉ တပႄးၸဝ်ႈတင်းလၢႆ ၶုၵ်းၸႂ်လႆႈ ၵႂၢမ်းၵျၢမ်းလိၵ်ႈဢၼ်ဝႃႈ၊ တၢင်းဢၼ်ၸႂ်ၵဝ်ၶႃႈ ၸပ်းၸွႆးလွင်ႈႁိူၼ်းၸဝ်ႈႁဝ်းၼၼ်ႉ ပဵၼ်ဢၼ်မႆႈႁွၼ်ႉ ၵႃႈၼႂ်းႁူဝ်ၸႂ်ၵဝ်ၶႃႈဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၶုၼ်ဢႃႇၼႃႇ ၵူၼ်းမဵဝ်းၵျူးၶဝ်ၵေႃႈ ဢဝ်တင်းၵႂၢမ်းထၢမ်လႄႈဝႃႈ၊ တီႈလွင်ႈတၢင်းဢၼ်မႂ်းႁတ်းႁဵတ်းၸိူဝ်ႉၼင်ႇၼႆၸိုင် မႂ်းတၵ်းႁဵတ်းၼႄ ၼမိၵ်ႈလၵ်ႉၶၼႃႇ ဢၼ်လႂ်တီႈႁဝ်း ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈလႄႈဝႃႈ၊ ယႃႉပႅတ်ႈၵျွင်းပိၵ်ႈမၢၼ်ႇၸဝ်ႈၼႆႉတႃႉ၊ ၼႂ်း 3 ဝၼ်း ၵဝ်တၵ်းၶိုၼ်းႁဵတ်းႁႂ်ႈယဝ်ႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းၵျူးၸိူဝ်းၼၼ်ႉၵေႃႈ လၢတ်ႈလႄႈဝႃႈ၊ ၵျွင်းပိၵ်ႈမၢၼ်ႇၸဝ်ႈၼႆႉ လႆႈႁဵတ်း 46 ပီဢေႃႈ၊ မႂ်းၸမ်ႉ တၵ်းႁဵတ်းပဵၼ်လႆႈၼႂ်း 3 ဝၼ်းၵူၺ်း ဝႃႈၼႆႁိုဝ်။ ၵူၺ်းၵႃႈ ၵျွင်းပိၵ်ႈမၢၼ်ႇၸဝ်ႈ ဢၼ်မၼ်းၸဝ်ႈလၢတ်ႈၼၼ်ႉ ၶႂ်ႈဝႃႈတူဝ်မၼ်းၸဝ်ႈဢေႃႈ။ ပိူဝ်ႈၼႆလႄႈ မိူဝ်ႈဢၼ်မၼ်းၸဝ်ႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးယဝ်ႉၸင်ႇ တပႄးမၼ်းၸဝ်ႈတင်းလၢႆ ၶိုၼ်းၶုၵ်းၸႂ်လႆႈ လွင်ႈတၢင်းဢၼ်မၼ်းၸဝ်ႈလၢတ်ႈဝႆႉၸိူဝ်းၼၼ်ႉသေယဝ်ႉ ၶဝ်ၸင်ႇယုမ်ႇမၢတ်ႈ ၵႂၢမ်းၵျၢမ်းလိၵ်ႈ ဢိၵ်ႇတင်း ၵႂၢမ်းဢၼ်မၼ်းၸဝ်ႈႁေႃးလၢတ်ႈၸိူဝ်းၼၼ်ႉဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု မီးယူႇၼႂ်းဝဵင်းယေႇရုသလႅမ်ႇ ၸူဝ်ႈပွႆးပသၶႃႇၼၼ်ႉၸိုင် ၵူၼ်းၼမ်ၼႃႇ ယုမ်ႇမၢတ်ႈမၼ်းၸဝ်ႈမႃး ၵွပ်ႈပိူဝ်ႈၶဝ်လႆႈႁၼ် ၼိမိၵ်ႈလၵ်ႉၶၼႃႇ ဢၼ်မၼ်းၸဝ်ႈႁဵတ်းၼႄၼမ်ၼႃႇ တီႈၶဝ်ၼၼ်ႉဢေႃႈ။ ၼႂ်းဝၼ်းၼၼ်ႉသေၵေႃႈ ၸဝ်ႈယေႇသု ဢမ်ႇဢၢပ်ႈတူဝ်ၸဝ်ႈၵဝ်ႇတီႈၶဝ် ၵွပ်ႈပိူဝ်ႈမၼ်းၸဝ်ႈ ႁူႉၵူၼ်းတင်းသဵင်ႈတင်းလူင်ဢေႃႈ။ လွင်ႈမၼ်းၸမ်ႉ မၼ်းၸဝ်ႈႁူႉႁၼ်တပ်းပွတ်ႇႁူဝ်ၸႂ်ၵူၼ်းလႄႈ ဢမ်ႇလူဝ်ႇသၢၵ်ႈသေႇ သေၵေႃႉသေၵူၼ်း တႃႇတေလၢတ်ႈလွင်ႈၵူၼ်းၼႄမၼ်းၸဝ်ႈၼၼ်ႉဢေႃႈ။